ၵမ်းၼႆႉၵေႃႈ ႁဝ်းၶႃႈၶိုၼ်းသိုပ်ႇမႃးတူၺ်း ၵဵဝ်ႇၵပ်းလူၺ်ႈလွင်ႈ ပၢင်ၵုမ်ဢႃႇသီႇယၼ်ႇဢိတ်းၼိုင်ႈၼႆၶႃႈၼေႃႈ။ ၸွမ်ၸိုင်ႈမိူင်းဢမေႇရိၵၢၼ်ႇၶႃႈ တေၶဝ်ႈဢုပ်ႇဢူဝ်းၸွမ်း ၼႂ်းပၢင်ၵုမ်ဢႃႇသီႇယၼ်ႇၼႆၶႃႈဢေႃႈ။ ပၢင်ၵုမ်ၽူႈၼမ်းဢႃႇသီႇယၼ်ႇလႄႈ ဢမေႇရိၵၢၼ်ႇ ဢုပ်ႇၵုမ်ၵၼ်ပွၵ်ႈၵမ်းၵဝ်ႇၼႆၶႃႈ ဢၼ်တေၸတ်းႁဵတ်းၵႂႃႇမိူဝ်ႈၼႆႉ ၼႂ်းဝၼ်းထီႉ 26 လိူၼ် 11 လွင်ႈ 6 ၶမ်ႈ ပီတႆး 2115 ၼီႈၼႆႉၶႃႈဢေႃႈ။ ၸွမ်ၸိုင်ႈမိူင်းဢမေႇရိၵၢၼ်ႇ ၵျူဝ်းပၢႆႇတႅၼ်ႇၶႃႈ တေၶဝ်ႈႁူမ်ႈဢုပ်ႇဢူဝ်းၵႂႃႇၸွမ်းၼႆၶႃႈဢေႃႈ။ လွင်ႈဢၼ်ၸွမ်ၸိုင်ႈမိူင်းဢမေႇရိၵၢၼ်ႇ တေဢွၼ်ႁူဝ်ၶဝ်ႈဢုပ်ႇဢူဝ်းၸွမ်း ပၢင်ၵုမ်ၽူႈၼမ်းဢႃႇသီႇယၼ်ႇၼႆႉၵေႃႈ ယူႇတီႈတၢင်းၽၢႆႇဢမေႇရိၵၢၼ်ႇသေၶႃႈ ႁၼ်ထိုင်ဝႃႈ တႃႇႁႂ်ႈဢႃႇသီႇယၼ်ႇ ပေႃးတေဢမ်ႇလႆႈပိုင်ႈဢိင်ၶႄႇၼၼ်ႉၼႆၶႃႈဢေႃႈ မၼ်းပဵၼ်ၵၢၼ်ငၢၼ်းဢၼ်လွင်ႈယႂ်ႇ တႃႇမႁႃႇပျူႇႁႃႇဢမေႇရိၵၢၼ်ႇယူႇယဝ်ႉၼႆၶႃႈဢေႃႈ။ လွင်ႈဢမေႇရိၵၢၼ်ႇၶဝ်ႈဢုပ်ႇဢူဝ်းၸွမ်းၽူႈၼမ်းဢႃႇသီႇယၼ်ႇပွၵ်ႈၵမ်းၼႆႉၵေႃႈ တေလႆႈဝႃႈပဵၼ်ပွၵ်ႈၵမ်းဢွၼ်တၢင်းသုတ်း ၼႂ်းၶၢဝ်းတၢင်း 4 ပီၼႆၶႃႈၼေႃႈ။ ၼႂ်းၶၢဝ်းတၢင်း 4 ပီၼႆႉၵေႃႈ တေလႆႈဝႃႈပွၵ်ႈဢွၼ်တၢင်းသုတ်းၼႆၶႃႈဢေႃႈ။ ယူႇတီႈၸွမ်ၸိုင်ႈမိူင်းဢမေႇရိၵၢၼ်ႇ ၵျူဝ်းပၢႆႇတႅၼ်ႇ တေၶဝ်ႈႁူမ်ႈဢုပ်ႇဢူဝ်းၸွမ်းၼႆၶႃႈ။ မိူဝ်ႈပူၼ်ႉမႃးၼႂ်းပီ 2017 ၼၼ်ႉၵေႃႈ ယူႇတီႈၸွမ်ၸိုင်ႈၵေႃႉၵဝ်ႇ တူဝ်ႇၼႄႇထရမ်ႉၶႃႈဢေႃႈ ယၢမ်ႈဢွၼ်ႁူဝ်ၶိုၼ်ႈႁွတ်ႈၸွမ်းပၢင်ၵုမ်ၽူႈၼမ်းဢႃႇသီႇယၼ်ႇယူႇမိူၼ်ၵၼ်ၼႆၶႃႈ။ ဢၼ်ၸတ်းႁဵတ်းၵႂႃႇတီႈဝဵင်းမၼီႇလႃႇ ၸိုင်ႈမိူင်းၾိလိပ်ႉပိၼ်းသေယဝ်ႉၵေႃႈ ဝၢႆးၼၼ်ႉမႃးၶႃႈ ပၢင်ၵုမ်ၽူႈၼမ်းဢႃႇသီႇယၼ်ႇ ဢၼ်ၸတ်းႁဵတ်းမႃးယူႇၵူႈပီပီၼၼ်ႉၵေႃႈ ဢမ်ႇမီးၽူႈၼမ်းသုင်သုတ်းမိူင်းဢမေႇရိၵၢၼ်ႇ ၶိုၼ်ႈႁွတ်ႈၸွမ်းယဝ်ႉၼႆၶႃႈဢေႃႈ။ ၼႂ်းၶၢဝ်းတၢင်း 4 ပီၼႆႉၵေႃႈ တေလႆႈဝႃႈ ပီၼႆႉပဵၼ်ၶိုၼ်းပီပွၵ်ႈဢွၼ်တၢင်းသုတ်းၼႆၶႃႈၼေႃႈ ဢၼ်ယူႇတီႈၸွမ်ၸိုင်ႈမိူင်းဢမေႇရိၵၢၼ်ႇၶဝ် ၶဝ်ႈႁူမ်ႈၸွမ်းၼႆၶႃႈဢေႃႈ။ ၽူႈလဵပ်ႈႁဵၼ်းၵၢၼ်မိူင်းၶဝ်ၶႃႈ ဢွၼ်ၵၼ်လၢမ်းၶၢတ်ႈလၢတ်ႈဝႃႈ တႃႇတေတုမ်ႉတွပ်ႇလွင်ႈၶႄႇပဵၼ်ႁႅင်းယႂ်ႇသေၼႆၶႃႈ ဢၼ်ႁူမ်ႇငမ်းယူႇတီႈတၢင်းၼႆႉၼႆၶႃႈၼေႃႈ ၸွမ်ၸိုင်ႈမိူင်းဢမေႇရိၵၢၼ်ႇ ၵျူဝ်းပၢႆႇတႅၼ်ႇ တေၶတ်းၸႂ်ႁူမ်ႈမိုဝ်းၸွမ်း မိူင်းၼႂ်းပိုၼ်ႉတီႈႁူမ်ႈပႃးဢႃႇသီႇယၼ်ႇၸိူဝ်းၼႆႉသေၵေႃႈ ႁဵတ်းသၢင်ႈၵႂႃႇၼႆၶႃႈ။ ၼႂ်းၶၢဝ်းတၢင်းယၢမ်းလဵဝ်ၵၼ် ၽွင်းတေၶတ်းၸႂ်ဢုပ်ႇဢူဝ်း ႁဵတ်းသၢင်ႈၸွမ်းလွင်ႈပိုၼ်ၽႄႈယႃႈယႃႁႄႉၵင်ႈ ၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 ၸိူဝ်းၼႆႉပႃးၼႆၶႃႈဢေႃႈ။ ယဝ်ႉၵေႃႈ လွင်ႈၾိင်ႈၾႃႉရႃႇသီႇလႅၵ်ႈလၢႆႈလႄႈ လွင်ႈတေႁဵတ်းၵုၼ်ႇပိုၼ်ၽႄႈၶၢႆဢွၵ်ႇၸိူဝ်းၼႆႉပႃးယူႇၼႆၶႃႈဢေႃႈ။ ၼႂ်းပၢင်ၵုမ်ၼႆႉၼႆၶႃႈၼေႃႈ ဢေႃႈၶႃႈ တေဢုပ်ႇဢူဝ်းၵႂႃႇလၢႆလၢႆလွင်ႈယူႇၼႆၶႃႈ။ ပၢင်ၵုမ်ၽူႈၼမ်းဢႃႇသီႇယၼ်ႇ ၼႂ်းၶၢဝ်းတၢင်း တႃႇတေႁဵတ်း တႃႇတေၸတ်းႁဵတ်း ၼႂ်းၶၢဝ်းတၢင်း 3 ဝၼ်းၼႆႉၶႃႈ တႄႇၼႂ်းဝၼ်းမိူဝ်ႈၼႆႉၶႃႈဢေႃႈ။ ယူႇတီႈတၢင်းမိူင်းပရူႇၼၢႆး ဢၼ်တူၵ်းပုၼ်ႈၽွၼ်းပဵၼ်ႁူဝ်ပဝ်ႈဝႆႉၼၼ်ႉၼႆၶႃႈ ဢွၼ်ႁူဝ်ၸတ်းႁဵတ်းၵႂႃႇသေၵေႃႈ ၼႂ်းဝၼ်းၸၼ် ယူႇတီႈၸွမ်ၸိုင်ႈမိူင်းပရူႇၼၢႆး လႆႈမွၵ်ႇလၢတ်ႈၶေႃႈၵႂၢမ်းပိုတ်ႇပၢင်ၵုမ်ၵႂႃႇယူႇၼႆၶႃႈဢေႃႈ။ ယွၼ်ႉၽၢႆႇတူဝ်တႅၼ်းမိူင်းႁူမ်ႈတုမ် ဢမ်ႇမီးသုၼ်ႇၶိုၼ်ႈႁွတ်ႈၸွမ်းပၢင်ၵုမ်ဢႃႇသီႇယၼ်ႇပွၵ်ႈၼႆႉသေၵေႃႈ ပၢင်ၵုမ်ဢၼ်ဢမ်ႇမီးၽူႈဢွၼ်ႁူဝ် မိူင်းဢၼ်ပဵၼ်ၽူႈၵဝ်ႈၸုမ်းၼႂ်းဢႃႇသီႇယၼ်ႇမိူင်းၼိုင်ႈၼႆႉၼႆၶႃႈဢေႃႈ။ ၶိုၼ်ႈႁွတ်ႈၸွမ်းပွၵ်ႈၵမ်းၼႆႉ တေလႆႈဝႃႈပဵၼ်ပွၵ်ႈဢွၼ်တၢင်းသုတ်းၼႂ်းပိုၼ်းယူႇမိူၼ်ၵၼ်ၼႆၶႃႈၼေႃႈ။ ယူႇတီႈမိူင်းႁူမ်ႈတုမ် ဢမ်ႇလႆႈၶိုၼ်ႈႁွတ်ႈၸွမ်းၼၼ်ႉၼႆၶႃႈ။ ပၢင်ၵုမ်ဢၼ်ၸတ်းႁဵတ်းပွၵ်ႈၵမ်းၼႆႉၵေႃႈ တေလႆႈဝႃႈပဵၼ်ပၢင်ၵုမ်ၽူႈၼမ်းသုင်သုတ်းဢႃႇသီႇယၼ်ႇ ပွၵ်ႈၵမ်း 39 လႄႈ ပၢင်ၵုမ်ၽူႈၼမ်းဢႃႇသီႇယၼ်ႇလႄႈ ဢမေႇရိၵၢၼ်ႇ ပွၵ်ႈၵမ်းၵဝ်ႈသေၼႆၶႃႈ။ ၼွၵ်ႈလိူဝ်ၼၼ်ႉၵေႃႈ တေမီးပႃးပၢင်ၵုမ်ဢုပ်ႇဢူဝ်း ၸုမ်းဢႃႇသီႇယၼ်ႇလႄႈ ၶႄႇ ၸပၢၼ်ႇ ၵူဝ်းရီးယႃးၸၢၼ်း ယဝ်ႉၵေႃႈ တီႈၼႂ်းပၢင်ၵုမ်ၸိူဝ်းၼႆႉၵေႃႈ ဢမ်ႇလႆႈၽိတ်ႈမွၵ်ႇပႃး ၽူႈဢွၼ်ႁူဝ်သိုၵ်းမၢၼ်ႈ ဢၼ်ယိုတ်းဢမ်းၼၢတ်ႈဝၢၼ်ႈမိူင်းဝႆႉ ၶိုၼ်ႈႁွတ်ႈၸွမ်းမိူၼ်ၵၼ်ၼႆၶႃႈဢေႃႈ။